မၢတ်ႈထေႇ ဢၶၢၼ်းလူင် 6။ မိူဝ်ႈဢၼ်သူၵမ်ၵျၢင်ႉသီႇလႃႉ တၢင်းသိုဝ်ႈတေႃႇၼၼ်ႉ ၼင်ႇႁိုဝ် ဢမ်ႇႁႂ်ႈမီးတၢင်းဢၼ်ႁူဝ်ၸႂ်ၽႅၼ်သုင် ၵႃႈတီႈၽၢႆႇၼႃႈပိူၼ်ႈၼၼ်ႉၸိုင် ႁဵတ်းသတိတႃႉ။ ပေႃးဢမ်ႇၼၼ် သူတေဢမ်ႇလႆႈဢၵျူဝ်း ၵႃႈတီႈပေႃႈၸဝ်ႈသူ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်မႂ်းၽေးၸွၼ်းယိုင်ႈမႅၼ်ႈ တီႈၵေႃႉဢၼ်ၸုတ်ႈဢၼ်လုတ်ႈၼၼ်ႉ ယႃႇပေႁႆႇၵွင်ႁႆႇမွင်းသေလႄႈ လူႇတၢၼ်းမိူၼ်ၸိူဝ်ႉၼင်ႇ ၵူၼ်းဢၼ်ၼႃႈသိုဝ်ႈၸႂ်ၵူတ်ႉၶဝ် ၽေးၸွၼ်းယိုင်ႈမႅၼ်ႈ ၵႃႈၼႂ်းၸရွပ်ႈႁေႃးတြႃးလႂ် ဢိၵ်ႇတင်း တီႈတၢင်းၸူႉတၢင်းႁွမ်းလႂ် ႁႂ်ႈပိူၼ်ႈလႆႈယွင်ႈယေႃးၶဝ်ၼၼ်ႉ။ ၵဝ်ဝႃႈတီႈၸိုဝ်ႈတီႈၸႂ်ႈၸမ်ႉ၊ ၶဝ်ၼၼ်ႉ လႆႈၶၢမ်ႇဢဝ်ဢၵျူဝ်းၶဝ်ယဝ်ႉ။ သူၸမ်ႉ မိူဝ်ႈဢၼ်ၽေးၸွၼ်းယိုင်ႈမႅၼ်ႈၼၼ်ႉ လွင်ႈဢၼ်မိုဝ်းၶွၼ်ၶႂႃသူႁဵတ်းၼၼ်ႉ ယႃႇႁႂ်ႈမိုဝ်းၶွၼ်သၢႆႉလႆႈႁူႉ။ တၢင်းႁဵတ်းသူၼၼ်ႉ ပဵၼ်ဢၼ်လပ်ႉၼႃႈလပ်ႉတႃလႄႈ ပေႃႈၸဝ်ႈသူ ဢၼ်ႁၼ်တၢင်းဢၼ်လပ်ႉၼၼ်ႉ တၵ်းပၼ်ဢၵျူဝ်းတီႈသူဢေႃႈ။ မိူဝ်ႈဢၼ်သူသူးတွင်းၼၼ်ႉ ယႃႇပေႁဵတ်းမိူၼ်ၸိူဝ်ႉၼင်ႇ ၵူၼ်းၼႃႈသိုဝ်ႈၸႂ်ၵူတ်ႉၶဝ်ၼၼ်ႉ။ ၶဝ်ၸိူၵ်ႈၸုၵ်းယူႇ ၵႃႈၼႂ်းၸရွပ်ႈႁေႃးတြႃးလႂ် ၸုၵ်းယူႇၵႃႈတီႈတၢင်းၸူႉတၢင်းႁွမ်းလႂ်လႄႈ သူးတွင်းႁႂ်ႈပိူၼ်ႈႁၼ်ဢေႃႈ။ ၵဝ်ဝႃႈတီႈသူၸမ်ႉ၊ ၶဝ်ၼၼ်ႉ လႆႈၶၢမ်ႇဢဝ်ဢၵျူဝ်းၶဝ်ယဝ်ႉ။ သူၸမ်ႉ မိူဝ်ႈဢၼ်သူးတွင်းၸိုင် ၶဝ်ႈၵႃႈၼႂ်းလုၵ်းတၢင်းၼႂ်းလႄႈ ဢိုတ်းၽၵ်းတူသေယဝ်ႉ သူးတွင်းၵေႃႉလဵဝ် တီႈပေႃႈၸဝ်ႈသူ ဢၼ်မီးယူႇၵႃႈတီႈထႃႇၼ ဢၼ်သိူင်ႇဢၼ်လပ်ႉၼၼ်ႉတႃႉ။ ပေႃႈၸဝ်ႈသူ ဢၼ်ႁၼ်တၢင်းဢၼ်လပ်ႉဝႆႉၼၼ်ႉ တၵ်းပၼ်ဢၵျူဝ်းတီႈသူဢေႃႈ။ ၼႂ်းတၢင်းဢၼ်သူသူးတွင်းၼၼ်ႉ ယႃႇပေဢဝ်ၵႂၢမ်းလၢႆလၢႆ သမ်ႉၵႂႃႇသမ်ႉၶိုၼ်း မိူၼ်ၸိူဝ်ႉၼင်ႇၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈထႃႇဝရႃႉၽြႃးၼၼ်ႉ။ ၶဝ်ၸိူဝ်းၼၼ်ႉ ထၢင်ႇဝႃႈ လူၺ်ႈၶေႃႈၵႂၢမ်းၼမ်ၼႃႇ ၸၢင်ႈသူးတွင်းပျီႉဢေႃႈ။ ယႃႇပေႁဵတ်းၸိူဝ်ႉၼင်ႇၶဝ်ၼၼ်ႉ။ လွင်ႈမၼ်းၸမ်ႉ ၸူဝ်ႈဢၼ်သူဢမ်ႇပႆႇသူးတွင်းၼၼ်ႉ ပေႃႈၸဝ်ႈသူ ႁူႉလွင်ႈဢၼ်သူလူဝ်ႇၵႃႈမီးတင်းသဵင်ႈတင်းလူင်ယူႇဢေႃႈ။ ပိူဝ်ႈၼႆလႄႈ သူးတွင်းၸိူဝ်ႉၼင်ႇၼႆတႃႉ။ ပေႃႈၸဝ်ႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉတီႈၶႃႈ၊ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေႇၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢလူဝ်ႇၸဝ်ႈႁဝ်း ပျေႉၸုမ်ႇဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈပျေႉၸုမ်ႇသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ဝၼ်းၼိုင်ႈၼၼ်ႉ တီႈႁဝ်းၶႃႈဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈ ဢၼ်ပိူၼ်ႈတၢင်ႇၵေႃႉၽိတ်းပိူင်ႈႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယင်းဢမ်ႇႁႂ်ႈလႆႈၸွမ်းၵႂႃႇ ၵႃႈတီႈဢပျတ်ႈတၢင်းဢၼ်ၸူဝ်းၵႂႃႇၸူဝ်းပႆၼၼ်ႉ ၶႅၼ်းတေႃႈၵႄႇသႄႇထွတ်ႇထွၼ်ဢဝ်သေၵႃႈၼႂ်း လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၢၵ်ႈၽုင်းတၼ်းၶူဝ်းလႄႈ မုၼ်သရေႇမီးတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ဝႃႈၼင်ႇၼႆသူးတွင်းတႃႉ။ ပိူဝ်ႈၼႆလႄႈ ပေႃးသူပွႆႇလွတ်ႈဢပျတ်ႈ ဢၼ်ပိူၼ်ႈတၢင်ႇၵေႃႉၽိတ်းပိူင်ႈသူၼၼ်ႉၸိုင် ပေႃႈၸဝ်ႈသူ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉၵေႃႈ တၵ်းပွႆႇလွတ်ႈဢပျတ်ႈသူဢေႃႈ။ ၵူၺ်းၵႃႈ ပေႃးသူဢမ်ႇပွႆႇလွတ်ႈဢပျတ်ႈပိူၼ်ႈၸိုင် ပေႃႈၸဝ်ႈသူၵေႃႈ တၵ်းဢမ်ႇပွႆႇလွတ်ႈဢပျတ်ႈသူ။ မိူဝ်ႈဢၼ်သူၵမ်သိၼ်ဢမ်ႇၵိၼ်တၢင်းၵိၼ်ၼၼ်ႉ ယႃႇပေႁဵတ်းၼႃႈဢူၼ်ႈၼႃႈငဝ် မိူၼ်ၸိူဝ်ႉၼင်ႇၵူၼ်းၼႃႈသိုဝ်ႈၸႂ်ၵူတ်ႉၶဝ်ႁဵတ်းၼၼ်ႉ။ ၶဝ်ၼၼ်ႉ ၼင်ႇႁိုဝ်ပိူၼ်ႈတၵ်းႁၼ်ၼႃႈၶဝ်လႄႈ ႁူႉလွင်ႈဢၼ်ၶဝ်ၵမ်သိၼ်ဢမ်ႇၵိၼ်တၢင်းၵိၼ်ၸိုင် ၶဝ်ၸၢင်ႈႁဵတ်းၼႃႈဢူၼ်ႈၼႃႈငဝ်ဝႆႉဢေႃႈ။ ၵဝ်ဝႃႈတီႈသူၸမ်ႉ၊ ၶဝ်ၼၼ်ႉ လႆႈၶၢမ်ႇဢၵျူဝ်းၶဝ်ယဝ်ႉ။ သူၸမ်ႉ မိူဝ်ႈဢၼ်သူၵမ်သိၼ်ဢမ်ႇၵိၼ်တၢင်းၵိၼ်ၸိုင် ၼင်ႇႁိုဝ်ပိူၼ်ႈတၵ်းဢမ်ႇႁူႉ လွင်ႈဢၼ်သူၵမ်သိၼ်ဢမ်ႇၵိၼ်တၢင်းၵိၼ်လႄႈ ပေႃႈၸဝ်ႈသူ ဢၼ်မီးၵႃႈတီႈဢၼ်သိူင်ႇဢၼ်လပ်ႉၼၼ်ႉၵူၺ်း တၵ်းႁၼ်ၸိုင် သုၵ်ႈၼႃႈလႄႈ ဝီႁူဝ်ႁၢင်ႈၶိူင်ႈဝႆႉတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ပေႃႈၸဝ်ႈသူ ဢၼ်တႃႁၼ်တၢင်းဢၼ်လပ်ႉဝႆႉၼၼ်ႉ တၵ်းပၼ်ဢၵျူဝ်းတီႈသူဢေႃႈ။ ယႃႇပေသိမ်းပႅင်းၽၢၼ်ႇၸႃႇ ဢုၵ်ႉၸႃႇပုၼ်ႈတူဝ်ၸဝ်ႈၵဝ်ႇ ၵႃႈတီႈမိူင်းၵူၼ်း ဢၼ်ႁေႃတင်းမႅင်းၸၢင်ႈၵိၼ် ဢၼ်ၽူႈလၵ်ႉၸၢင်ႈမုင်ႈယႃႉလႄႈ လၵ်ႉဢဝ်လႆႈၼၼ်ႉ။ သိမ်းပႅင်းၽၢၼ်ႇတႃႇဢုၵ်ႉၸႃႇ ၵႃႈၼိူဝ်မိူင်းၵၢင်ႁၢဝ်ၸဝ်ႈ တီႈဢၼ်ႁေႃတင်းမႅင်းဢမ်ႇၸၢင်ႈၵိၼ် ၽူႈလၵ်ႉဢမ်ႇၸၢင်ႈမုင်ႈယႃႉလႄႈ လၵ်ႉဢဝ်လႆႈၼၼ်ႉတႃႉ။ လွင်ႈမၼ်းၸမ်ႉ ႁူဝ်ၸႂ်သူၸၢင်ႈၸပ်းၸွႆး တီႈဢၼ်ၽၢၼ်ႇတႃႇဢုၵ်ႉၸႃႇသူမီးၼၼ်ႉၵူၺ်းဢေႃႈ။ မၢၵ်ႇတႃပဵၼ်ၸိူဝ်ႉၼင်ႇၵွၵ်းၽႆး တီႈတူဝ်ၵႃႇယႃႉဢေႃႈ။ ပေႃးမၢၵ်ႇတႃသူသႂ်လႅင်းလီၸိုင် တၵ်းလႅင်းတင်းတူဝ်ဢေႃႈ။ ပေႃးမၢၵ်ႇတႃဢမ်ႇလႅင်းလီၸိုင် တၵ်းလပ်းသိင်ႇတင်းတူဝ်ဢေႃႈ။ သင်ဝႃႈဢၼ်လႅင်းသူလပ်းမွတ်ႇၵႂႃႇၸိုင် တၵ်းယိင်ႈၶႅၼ်းလပ်းသိင်ႇၼႃႇယဝ်ႉဢေႃႈ။ ၽူႈလႂ်သေၵေႃႉသေၵူၼ်း ဢမ်ႇၶၢမ်ႇႁဵတ်းၶႃႈတီႈၸဝ်ႈသွင်ၵေႃႉလႆႈ။ မၼ်းၸၢင်ႈၸင်းၸဝ်ႈၵေႃႉၼိုင်ႈလႄႈ ႁၵ်ႉၸဝ်ႈတၢင်ႇၵေႃႉၼၼ်ႉဢေႃႈ။ တၵ်းပႂ်ႉသဵတ်ႈၸႃႇၸဝ်ႈၵေႃႉၼိုင်ႈလႄႈ ႁဵတ်းဢမ်ႇၼပ်ႉဢမ်ႇၶၢၼ်း တီႈၸဝ်ႈတၢင်ႇၵေႃႉၼၼ်ႉဢေႃႈ။ မိူၼ်ၼင်ႇၼၼ် ၼႂ်းၶိင်ႇလဵဝ်ၵၼ် သူဢမ်ႇၸၢင်ႈႁဵတ်းၵူၼ်းၸႂ်ႉၽြႃးပဵၼ်ၸဝ်ႈ ဢိၵ်ႇတင်းၵူၼ်းၸႂ်ႉၸေးၸိမ်ႇလေႃးၵႃႉၼႆႉလႆႈ။ ၵွပ်ႈၼႆလႄႈ ၵဝ်လၢတ်ႈတီႈသူၸမ်ႉ၊ တၵ်းလႆႈၵိၼ်ဢီႈသင်ပုၼ်ႈဢသၢၵ်ႈ၊ တၵ်းလႆႈၼုင်ႈၶူဝ်းဢီႈသင်ပုၼ်ႈတူဝ်ၵႃႇယႃႉ ဝႃႈၼႆ ယႃႇပေမႆႈၸႂ်။ ဢသၢၵ်ႈမျၢတ်ႈသေတၢင်းၵိၼ်လႄႈ တူဝ်ၵႃႇယႃႉၵေႃႈ မျၢတ်ႈသေၶူဝ်းၼုင်ႈဢေႃႈ။ တူၺ်းၼူၵ်ႉဢၼ်မိၼ်ယူႇၵႃႈၼိူဝ်တွင်ႉၽႃႉၼၼ်ႉလူး။ ၶဝ်ဢမ်ႇဝၢၼ်ႇၸိူဝ်ႉဝၢၼ်ႇၽၼ်း၊ ဢမ်ႇၽုၵ်ႇဢမ်ႇသွမ်ႈ၊ ဢမ်ႇပၢတ်ႇဢမ်ႇထိူဝ်၊ ဢမ်ႇၵဵပ်းဢမ်ႇသိမ်းဝႆႉ ၼႂ်းယွင်ႈၼႂ်းယေး။ ၼႂ်းဝႃႈၼၼ်သေၵေႃႈ ပေႃႈၸဝ်ႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ လဵင်ႉလူၶဝ်ယူႇဢေႃႈ။ သူမျၢတ်ႈသေၼူၵ်ႉၸိူဝ်းၼၼ်ႉ ဢမ်ႇၸႂ်ႈႁိုဝ်း။ ၼႂ်းသူၼႆႉ ၵွပ်ႈပိူဝ်ႈမႆႈၸႂ်လႄႈ မီးၽူႈလႂ် ၸၢင်ႈႁဵတ်းႁႂ်ႈဢသၢၵ်ႈတူဝ်ၸဝ်ႈၵဝ်ႇ ယိုၼ်းယၢဝ်းမႃးထႅင်ႈသွၵ်ႇၼိုင်ႈလႆႈ။ ႁဵတ်းသင်လႄႈမႆႈၸႂ် ပုၼ်ႈၶူဝ်းၼုင်ႈသူၸိူဝ်ႉၼင်ႇႁိုဝ်။ ဝုၼ်ႉတူၺ်းတူၼ်ႈမွၵ်ႇထိူၼ်ႇ ၸိူဝ်းဢၼ်ယႂ်ႇမႃးႁင်းၽႂ်ႁင်းမၼ်းၼၼ်ႉတႃႉ။ ၶဝ်ယင်းဢမ်ႇႁဵတ်းၵၢၼ် ဢမ်ႇပၼ်ႇဢမ်ႇတေႃး။ ၼႂ်းဝႃႈၼၼ်သေၵေႃႈ ၵဝ်ဝႃႈတီႈသူၸမ်ႉ၊ ၶူဝ်းၼုင်ႈၶုၼ်ႁေႃၶမ်းသေႃးလမုၼ်ႇ ဢၼ်မီးမုၼ်ၼၼ်ႉ ယင်းဢမ်ႇႁၢင်ႈလီႁၢင်ႈငၢမ်း တၢၼ်ႇမွၵ်ႇၸိူဝ်းၼၼ်ႉသေလူင်။ ဢူဝ်း ၵူၼ်းဢၼ်တၢင်းယုမ်ႇမၢတ်ႈၵႄႇၶဝ်ဢိူၺ်း၊ ပေႃးၽြႃးပဵၼ်ၸဝ်ႈ ယင်းႁၢင်ႈၶိူင်ႈပၼ်တူၼ်ႈယိူဝ်ႈယႃႈထိူၼ်ႇ ဢၼ်ၶဵဝ်ယူႇၸိင်းငိဝ်း ၼႂ်းဝၼ်းမိူဝ်ႈၼႆႉလႄႈ သမ်ႉလႆႈၶၢမ်ႇတၢင်းဢၼ်ထိမ်ႈသႂ်ႇ ၼႂ်းၽႆးၼႂ်းဝၼ်းမိူဝ်ႈၽုၵ်ႈၼၼ်ႉၸိုင်၊ မၼ်းၸဝ်ႈယိင်ႈၶႅၼ်း တၵ်းႁၢင်ႈၶိူင်ႈပၼ်သူ လိူဝ်တွၼ်းၼႃႇသေၼၼ်ႉ ဢမ်ႇၸႂ်ႈႁိုဝ်း။ ပိူဝ်ႈၼႆလႄႈ ယႃႇပေမႆႈၸႂ်လႄႈလၢတ်ႈဝႃႈ၊ ၵဝ်တၵ်းလႆႈၵိၼ်ဢီႈသင်၊ တၵ်းလႆႈၼုင်ႈၶူဝ်းဢီႈသင် ဝႃႈၼႆယူႇ။ လွင်ႈတၢင်းၸိူဝ်းၼႆႉ ၵူၼ်းဢၼ်ဢမ်ႇယုမ်ႇမၢတ်ႈထႃႇဝရႃႉၽြႃးၶဝ်ၵူၺ်း မႆႈၸႂ်လူၺ်ႈလွင်ႈၼႆႉဢေႃႈ။ ပေႃႈၸဝ်ႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ ႁူႉလွင်ႈဢၼ်သူလူဝ်ႇ လွင်ႈတၢင်းၵႃႈမီးတင်းသဵင်ႈတင်းလူင်ယူႇဢေႃႈ။ ႁႃမိူင်းၽြႃးပဵၼ်ၸဝ်ႈ တင်းတြႃးတၢင်းဢၼ်သိုဝ်ႈတေႃႇဢွၼ်တၢင်းတႃႉ။ လိုၼ်းၼၼ်ႉၸင်ႇ မၼ်းၸဝ်ႈတၵ်းပၼ်လွင်ႈတၢင်းၸိူဝ်းၼၼ်ႉ ၵႃႈမီးတင်းသဵင်ႈတင်းလူင်ထႅင်ႈဢေႃႈ။ ပိူဝ်ႈၼႆလႄႈ ယႃႇပေမႆႈၸႂ် ပုၼ်ႈဝၼ်းမိူဝ်ႈၽုၵ်ႈ၊ ဝၼ်းမိူဝ်ႈၽုၵ်ႈၼၼ်ႉ တၵ်းမႆႈၸႂ်ပုၼ်ႈတူဝ်ၸဝ်ႈၵဝ်ႇဢေႃႈ။ ႁႂ်ႈတုၵ်ႉၶၶၢၼ်ၸႂ် ပေႃးၵုမ်ႇပုၼ်ႈဝၼ်းလႂ်ဝၼ်းၼၼ်ႉတႃႉ။